မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈငိုၼ်းတူဝ်ႈ ၽႄႈလၢမ်းဝႆႉ။ လိူဝ်သေၼၼ်ႉၵေႃႈ တေဢွၼ်ၵၼ်မႃးလဵပ်ႈႁဵၼ်းတူၺ်း ၵဵဝ်ႇလူၺ်ႈလွင်ႈၵူၼ်းတီႈဢၼ်မီးဝႆႉငိုၼ်းတူဝ်ႈသေၵေႃႈ ဢဝ်ၸႂ်ႉတိုဝ်း ၵူၼ်းႁဵတ်းဢွၵ်ႇငိုၼ်းတူဝ်ႈ ဝႃႈၸိူဝ်းၼၼ်ႉၼႆ တေၸၢင်ႈၺႃးတၢမ်ႇၸိူင်ႉႁိုဝ် ၼႆၼၼ်ႉဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈ။ မိူဝ်ႈလဵဝ်ၼႆႉ ငိုၼ်းတူဝ်ႈၽႄႈဝႆႉ လၢႆတီႈလၢႆတၢင်း ႁဵတ်းၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈႁိမ်းႁွမ်းၵၢတ်ႇဝၢၼ်ႈပူင်းဝၢင်း ဢိူင်ႇဝၢင်းသၢႆးၶမ်းၼၼ်ႉၼႆၵေႃႈ မီးၵူၼ်းဝၢၼ်ႈၶဝ် ႁူပ်ႉထူပ်းႁၼ် ငိုၼ်းတူဝ်ႈၼႆၶႃႈ။ ငိုၼ်းတူဝ်ႈၼႆႉၼႆ မၼ်းပဵၼ်မၢင်ႁဵင်ၼႆၶႃႈဢေႃႈ။ ပေႃးဝႃႈတူၺ်းယူဝ်းယူဝ်းတႄႉၵေႃႈ တူၺ်းသမ်ႉပေႃးဢမ်ႇၶႂ်ႈဢွၵ်ႇဝႃႈ မၼ်းပဵၼ်ဢၼ်တူဝ်ႈ ယွၼ်ႉပိူဝ်ႈဝႃႈ မၼ်းမိူၼ်ဢၼ်တႄႉမၼ်းႁႅင်းၼႃႇ။ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈ ဢဝ်ဝၢၵ်ႈမၼ်းဝႃႈၼႆၸိုင် 95% ၼႆႉ မိူၼ်ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶဝ် ဢွၼ်ၵၼ်ၾၢင်ႉ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ ဢၼ်ၸၢႆႇၵၢတ်ႇ မီးဝႆႉယူႇတီႈၼႂ်းၵၢတ်ႇဝႃႈသင်ဝႃႈၸိူင်ႉၼႆၵေႃႈ ႁႂ်ႈတိူဝ်းၾၢင်ႉၶႃႈၼေႃႈ။ မိူဝ်ႈတေႁပ်ႉငိုၼ်းဝႃႈသင်ဝႃႈၸိူင်ႉၼႆ ဢမ်ႇသင်ထုၵ်ႇ ၵူဝ်ၺႃးငိုၼ်းဢၼ်တူဝ်ႈမၼ်းႁဵတ်းၼႆၶႃႈ။ ဢၼ်ၼႆႉတႄႉၵေႃႈ ပဵၼ်ၵႂႃႇတီႈ ၸႄႈတွၼ်ႈလမ်းပၢင်း မိူင်းထႆးတွၼ်ႈၼိူဝ်ၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼၼ်ႉ ႁဝ်းၶႃႈၵေႃႈလႆႈႁၼ်ၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ တၢင်းပွတ်းတွၼ်ႈဝဵင်းၵဵင်းမႂ်ႇဝႃႈ တၢင်းၵဵင်းႁၢႆးဝႃႈ ပႃးၸဵမ်တၢင်းတႃႈၶီႈလဵၵ်း ၸိူင်ႉၼႆၼႆၶႃႈၼႃႇ ဢၼ်ႁူပ်ႉထူပ်းႁၼ်ငိုၼ်းတူဝ်ႈ မၢင်ႁဵင်ဝႃႈ မၢင် 500 ဝႃႈသင်ဝႃႈၸိူင်ႉၼႆၼႆဢေႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶဝ် ၾၢင်ႉၵၼ်ၼမ်ၼမ်ၶႃႈၼေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶႃႈၼေႃႈ ဢၼ်တူဝ်တၢမ်ႇႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းၵေႃႉဢၼ်ဢဝ်ငိုၼ်းတူဝ်ႈမႃးၸႂ်ႉၼႆႉ မၼ်းၽိတ်းမၢႆမီႈၶႃႈၼႃႇ။ တၢင်းၽိတ်းမၼ်းၼႆႉတႄႉၵေႃႈ တေပႅၵ်ႇပိူင်ႈၵၼ်လူင်းၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ သင်ႁူႉယူႇယဝ်ႉဝႃႈ ပဵၼ်ငိုၼ်းတူဝ်ႈႁေၵေႃႈ ယင်းတိုၵ်ႉဢဝ်မႃးၸႂ်ႉ မိူၼ်ၸိူင်ႉၼင်ႇ မၢင်ၵေႃႉၼႆႉ ႁူႉယူႇဝႃႈ မၼ်းပဵၼ်ငိုၼ်းတူဝ်ႈၶႃႈၼေႃႈ ၵူၺ်းၵႃႈဝႃႈ ဢဝ်ငိုၼ်းၼၼ်ႉမႃးႁေ ၵႂႃႇၸႂ်ႉ ၵႂႃႇတိုဝ်း ပေႃးဝႃႈၼႆၸိုင် တေၸၢင်ႈၺႃးတူဝ်တၢမ်ႇၶွၵ်ႈၼႆႉ တင်ႈတႄႇ 1 ပီ တေႃႇထိုင် 15 ပီ မၢႆငိုၼ်းတင်ႈတႄႇ 20,000 တေႃႇထိုင် 300,000 ဝၢတ်ႇၼႆၶႃႈဢေႃႈ။ ၼႆႉၵေႃႈ ၸွမ်းၼင်ႇပၵ်းပိူင်မၢႆမီႈ မၢတ်ႉတႃႇ 244 ဝႃႈႁဵတ်းၼႆ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ သင်ၸိူင်ႉၼင်ႇဝႃႈ လႆႈႁပ်ႉငိုၼ်းတူဝ်ႈမႃးလူၺ်ႈဢမ်ႇႁူႉတူဝ်ၼေႃႈ ၵူၺ်းၵႃႈ သင်ၸိူင်ႉၼင်ႇဝႃႈ ႁူႉယဝ်ႉဝႃႈ ဢူဝ်ႈ ဢၼ်လႆႈႁပ်ႉမႃးၼႆႉ ပဵၼ်ငိုၼ်းတူဝ်ႈၼႆၼႆ ၵူၺ်းၵႃႈဝႃႈ ဢမ်ႇလႆႈၵႂႃႇတိူင်ၵႂႃႇလၢတ်ႈတီႈၽႂ်သေ ယင်းတိုၵ်ႉဢဝ်ငိုၼ်းဢၼ်ၼႆႉၵႂႃႇၸႂ်ႉယူႇ ပေႃးဝႃႈၼႆၸိုင် တေၸၢင်ႈၺႃးတူဝ်တၢမ်ႇၶွၵ်ႈ ဢမ်ႇပူၼ်ႉ 10 ပီ မၢႆငိုၼ်းဢမ်ႇပူၼ်ႉ 200,000 ဢမ်ႇၼၼ်ၵေႃႈ တင်းၺႃးတၢမ်ႇၶွၵ်ႈလႄႈ တၢမ်ႇမၢႆငိုၼ်း ၸွမ်းၼင်ႇမၢႆမီႈ မၢတ်ႉတႃႇ 245။ ၵမ်းၼႆႉ ႁဝ်းၶႃႈမႃးတူၺ်း တွၼ်ႈတႃႇၵူၼ်းဢၼ်ႁဵတ်းဢွၵ်ႇငိုၼ်းတူဝ်ႈၼႃႇ။ ၵူၼ်းဢၼ်ႁဵတ်းဢွၵ်ႇငိုၼ်းတူဝ်ႈၼႆႉၶႃႈ မီးတူဝ်တၢမ်ႇတူၵ်းၶွၵ်ႈ 10 ထိုင် 20 ပီ ဢမ်ႇၼၼ်ၵေႃႈ တူၵ်းၶွၵ်ႈတေႃႇၸူဝ်ႈသုတ်းပၢၼ် မၢႆငိုၼ်းတင်ႈတႄႇ 200,000 တေႃႇထိုင် 400,000 ဝၢတ်ႇ ၸွမ်းၼင်ႇမၢႆမီႈ မၢတ်ႉတႃႇ 240 ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉၶႃႈၼေႃႈ ဢမ်ႇလီၵပ်းလီတႅၵ်ႈ သင်ၸိူင်ႉၼင်ႇဝႃႈ ႁဝ်းၶႃႈလႆႈႁပ်ႉငိုၼ်းတူဝ်ႈငိုၼ်းပွမ်မႃး ႁဝ်းၶႃႈသမ်ႉတေလႆႈႁဵတ်းၸိူင်ႉႁိုဝ်ၼႆၼေႃႈ။ သင်ဝႃႈႁဝ်းလႆႈႁပ်ႉငိုၼ်းတူဝ်ႈမႃး လူၺ်ႈတီႈႁဝ်းၶႃႈဢမ်ႇႁူႉတူဝ် ပေႃးဝႃႈၼႆၸိုင် ႁဝ်းၶႃႈလူဝ်ႇလႆႈဢဝ်ၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်း တီႈႁူင်းပလိၵ်ႈၶဝ်ၼၼ်ႉ ၵမ်းလဵဝ်ၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈၽူႈမီးပုၼ်ႈၽွၼ်းၶဝ်ၼၼ်ႉ ဢၼ်ၶပ်းၶိုင်ၵၢၼ်ၵႂႃႇ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ပီႈၼွင်ႉၶႃႈ တေမီးၵႂၢမ်းထၢမ်ၶႃႈၼေႃႈ သင်ၸိူင်ႉၼင်ႇဝႃႈ ပဵၼ်ႁႅင်းၵၢၼ်ၶႃႈလူး သမ်ႉတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉတႄႉၵေႃႈ ၼႄႉၼမ်းဝႃႈ ပီႈၼွင်ႉႁဝ်းၶႃႈၼႆႉၵေႃႈ ဢဝ်ၵႂႃႇလၢတ်ႈၼႄ ပေႃႈလဵင်ႉၼၢႆးၸၢင်ႈၶႃႈၼေႃႈ ဢမ်ႇၼၼ်ၵေႃႈ ၵႂႃႇလၢတ်ႈၼႄ ၽူႈမီးပုၼ်ႈၽွၼ်းၶဝ် ႁဵတ်းၼၼ်ၵေႃႈ လႅပ်ႈတေလႆႈယူႇၼႆၶႃႈၼေႃႈ။ သင်ၸိူင်ႉၼင်ႇ ပီႈၼွင်ႉၶႃႈ မီးဝႂ် ၸွမ်းၼင်ႇမၢႆမီႈၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ မႃးထႅင်ႈၶေႃႈၼိုင်ႈၼႆၶႃႈ။ မိူဝ်ႈဝႃႈ ပီႈၼွင်ႉႁဝ်းၶႃႈ တေႁပ်ႉငိုၼ်းၼေႃႈ ပေႃးဝႃႈမၼ်းပဵၼ်မၢင်ငိုၼ်း ဢမ်ႇဝႃႈတေပဵၼ်မၢင်ႁဵင် မၢင် 500 ဝႃႈသင်ဝႃႈၸိူင်ႉၼႆၼႆႉ ႁႂ်ႈထတ်းတူၺ်းလီလီငၢမ်းငၢမ်း ႁဵတ်းၼႆဢေႃႈ။ ႁႂ်ႈယိပ်းတူၺ်း ႁႂ်ႈထွင်ႇတူၺ်း ႁႂ်ႈပိူင်ႇတူၺ်း ဝႃႈၸွင်ႇၾၢင်ႁၢင်ႈၼႃႈတႃမၼ်းၼႆႉ ပႅၵ်ႇပႅၵ်ႇလၢၵ်ႇလၢၵ်ႇႁႃႉ ယဝ်ႉၵေႃႈ ဢၼ်ယိပ်းတူၺ်းထူတူၺ်း ဢၼ်ပဵၼ်ၸေႈမၼ်းၼႆႉၶႃႈၼႃႇ ၸွင်ႇမၼ်းလၢၵ်ႇလၢႆးႁႃႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ သင်ၸိူင်ႉၼင်ႇဝႃႈ မၼ်းၶႂ်ႈလၢၵ်ႇလၢၵ်ႇလၢႆးလၢႆးဝႆႉ မၼ်းဢမ်ႇမိူၼ်ဢၼ်ႁဝ်းယိပ်းၸႂ်ႉတိုဝ်းယူႇၵူႈဝၼ်းဝၼ်းၼႆၵေႃႈ ႁႂ်ႈလႆႈၾၢင်ႉတူၺ်းယဝ်ႉ ႁဵတ်းၼႆၶႃႈ။ ယဝ်ႉၵေႃႈ ထႅင်ႈၶေႃႈၼိုင်ႈ သင်ၸိူင်ႉၼင်ႇ ႁူပ်ႉထူပ်းႁၼ်ဝႃႈ ၽူႈလႂ်ၽႂ်ၸႂ်ႉတိုဝ်းငိုၼ်းတူဝ်ႈ ဢမ်ႇၼၼ်ၵေႃႈ ၽူႈလႂ်ၽႂ်ႁဵတ်းငိုၼ်းတူဝ်ႈ ပေႃးဝႃႈၼႆၸိုင် တိူင်ႇလၢတ်ႈပၼ်ၽူႈမီးပုၼ်ႈၽွၼ်းၶဝ်လႄႈၼႆၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈယူႇဝႆႉတီႈၼႂ်းမိူင်းထႆးၼႆၶႃႈၼေႃႈ ၵေႃႈတိူင်ႇလၢတ်ႈလႆႈၵႂႃႇတီႈ မၢႆႁိပ်ႈၼႅတ်ႉၼေႃႈ 191 ဝႃႈ ဢမ်ႇၼၼ်ၵေႃႈ 1599 ၼႆၵေႃႈလႆႈယူႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼေႃႈ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ဢၼ်ပဵၼ်ၵလုမ်ႇၶႃႈၼေႃႈ ၸႄႈဝဵင်းဝၢင်းၼိူဝ် ၸႄႈတွၼ်ႈလမ်းပၢင်းၼႆၶႃႈဢေႃႈ။ ယဝ်ႉၵေႃႈ တွၼ်ႈတႃႇတၢင်းႁူႉတၢင်းႁၼ်ၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉ မၢႆမီႈ တီႈၼႂ်းမိူင်းထႆး တႅမ်ႈတၢင်ႇဝႆႉၵမ်းသိုဝ်ႈ ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၼင်ႇႁိုဝ် ပီႈပီႈၼွင်ႉၼွင်ႉႁဝ်းၶႃႈ ပေႃးတေလႆႈထွမ်ႇလႆႈႁပ်ႉႁူႉ ၸၢင်ႈလႆႈၾၢင်ႉၵၼ်ၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း။ ဢၼ်ၼႆႉမၼ်းပဵၼ်လွင်ႈယႂ်ႇတႄႉတႄႉၼႆၶႃႈဢေႃႈ။ ဢၼ်တီႈၶႃႈႁဝ်းၸၢႆးမွၵ်ႇႁွမ် မႆႈဢူၵ်းမႆႈၸႂ်ထႅင်ႈဢၼ်ၼိုင်ႈၼႆၶႃႈၼႃႇ။ ၶႃႈၵႂႃႇဢၢၼ်ႇတူၺ်းတီႈၼႂ်းၶွမ်းမႅၼ်ႉ တၢင်းႁၼ်ထိုင်ၼႆၶႃႈၼႃႇ။ မၢင်တီႈမၢင်တီႈၼႆႉ ပိူၼ်ႈတႅမ်ႈဝႃႈၸိူင်ႉႁိုဝ်ၼႆ ပိူၼ်ႈတႅမ်ႈဝႃႈ ၼႆဝႃႈ ႁၼ်ၵူၼ်းတႆးၼႆႉၼေႃႈ ၶဝ်ႁွင်ႉဝႃႈ ထႆးယႂ်ႇၼႆႉၼႃႇ ပိုၼ်ၽၢဝ်ႇ ဢၼ်မိူၼ်ၸိူင်ႉဝႃႈ ႁပ်ႉလႅၵ်ႈငိုၼ်းတူႉငိုၼ်းႁၢင်ႈ ၼိူဝ်ဢွၼ်ႇလၢႆးဝႃႈသင်ဝႃႈၸိူင်ႉၼႆၼႆႉ ပဵၼ်ၶဝ်ၸိူဝ်းၼႆႉ ဢဝ်မႃးၸၢႆႇ ဢဝ်မႃးၽႄႈယူႇႁႃႉၼႆ။ ဢၼ်ၼႆႉၶႃႈ ႁၼ်မႅၼ်ႈတီႈၼႂ်းၶွမ်းမႅၼ်ႉပိူၼ်ႈတႅမ်ႈၼေႃႈ။ ဢၼ်ၼႆႉႁၼ်ယဝ်ႉၵေႃႈ ပဵၼ်ၸႂ်ဢမ်ႇလီႁႃႉၼႆၶႃႈဢေႃႈၼေႃႈ။ ပေႃးယဝ်ႉၵေႃႈ ပိူၼ်ႈယင်းဢဝ်ႁၢင်ႈဢဝ်ႁၢင်ႁဵတ်းၸိူင်ႉၼႆၼႆ မၼ်းၼႄပႃး ယဝ်ႉၵေႃႈ ႁမ်ႉတႅမ်ႈဝႆႉလိၵ်ႈတႆးတႄႉၶႃႈၼႃႇ ဢၼ်ပဵၼ်ၸိုဝ်ႈၶွင်ႉၶဝ်ၼၼ်ႉၼႃႇ ပီႈၼွင်ႉၶႃႈ ၸွင်ႇႁၼ်မႅၼ်ႈၵေႃႈ ဢမ်ႇႁူႉဝႃႈ မၼ်းတေမီးၶွင်ႉႁေ ၸိုဝ်ႈၶွင်ႉၶဝ်ၼၼ်ႉ ႁမ်ႉတႅမ်ႈဝႆႉလိၵ်ႈတႆးႁႃႉၼႆၼႆႉ ပေႃးယဝ်ႉၵေႃႈ ႁမ်ႉမိူၼ်ၸိူင်ႉဝႃႈ ပိုၼ်ၽၢဝ်ႇႁပ်ႉလႅၵ်ႈငိုၼ်းတူႉငိုၼ်းႁၢင်ႈႁႃႉၼႆၼၼ်ႉၼႃႇၼႃႇ။ ဢေႃႈ ဢၼ်ၼႆႉၵေႃႈ ၼင်ႇႁိုဝ်ၸိူဝ်းၶဝ်တေလႆႈႁူႉ တေလႆႈၾၢင်ႉၼၼ်ႉၵေႃႈ မွၵ်ႇလၢတ်ႈသိုပ်ႇသိုပ်ႇၵၼ်ၵႂႃႇၶႃႈၼေႃႈ။ မၼ်းၽိတ်းမၢႆမီႈၶႃႈၼႃႇ ပီႈၼွင်ႉႁဝ်း။ မၢင်ၵေႃႉၼႆႉ ႁၼ်ပိူၼ်ႈပိုၼ်ၽၢဝ်ႇလႅၵ်ႈၶႃႈၼေႃႈ။ ပေႃးဝႃႈသူမီးငိုၼ်းတႄႉၵႃႈၼႆႉၼႆ သူတေလႆႈငိုၼ်းတူႉၼႆႉၵႂႃႇပဵၼ်ၵႃႈၼႆႉၵႃႈၼႆႉ သူတေမီးငိုၼ်းတိူဝ်းၼမ်မႃး ႁၢင်ႈႁႂ်ႈၼႆ ယႃႇပေႁဵတ်းလႃးလႃးၶႃႈၼေႃႈ။ လီၵပ်းလီတႅၵ်ႈ ပီႈၼွင်ႉၶႃႈမီးငိုၼ်းၵွၼ်ႈၼိုင်ႈ ပီႈၼွင်ႉၶႃႈၵႂႃႇလႅၵ်ႈဢဝ်ငိုၼ်းတူႉမႃးၼႆ လိူဝ်သေဝႃႈပီႈၼွင်ႉၶႃႈဢမ်ႇၸၢင်ႈၸႂ်ႉၸၢင်ႈတိုဝ်းၵူၺ်းဢမ်ႇၵႃးၼႆ ပီႈၼွင်ႉၶႃႈၸၢင်ႈၺႃးတၢင်းၽိတ်းၶႃႈၼႃႇ။ မိူၼ်ၼင်ႇၵူၼ်းတီႈဢၼ်ႁူႉယူႇယဝ်ႉဝႃႈ ဢၼ်ပိူၼ်ႈပိုၼ်ၽၢဝ်ႇလႅၵ်ႈၼၼ်ႉ မၼ်းပဵၼ်ငိုၼ်းတူႉႁေလႄႈ ၸဝ်ႈၵဝ်ႇၵေႃႈယင်းတိုၵ်ႉၵႂႃႇလႅၵ်ႈမႃးႁေ ဢဝ်မႃးၸႂ်ႉတိုဝ်း ပေႃးဝႃႈၼႆၸိုင် ၸၢင်ႈၺႃးတၢမ်ႇၶႃႈၼႃႇ။ မိူၼ်ၸိူင်ႉၶေႃႈထီႉၼိုင်ႈၼၼ်ႉ သင်ႁူႉယူႇယဝ်ႉဝႃႈ မၼ်းပဵၼ်ငိုၼ်းတူႉ ၵူၺ်းၵႃႈဝႃႈ ယင်းတိုၵ်ႉဢဝ်ၵႂႃႇၸႂ်ႉ ပေႃးဝႃႈၼႆၸိုင် ၸၢင်ႈၺႃးၼႃႈတၢမ်ႇၶွၵ်ႈၼႆႉ 1 ပီထိုင် 15 ပီၶႃႈၼႃႇ မႂ်ငိုၼ်း 20,000 ထိုင် 300,000 ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈမွၵ်ႇလၢတ်ႈတေႃႇတေႃႇၵၼ်ၵႂႃႇၶႃႈ ပီႈၼွင်ႉႁဝ်း မႆႈဢူၵ်းမႆႈၸႂ်ၶႃႈၼေႃႈ။ မၢင်ၵေႃႉဝူၼ်ႉဝႃႈ မၼ်းပဵၼ်ႁၢင်ႈယူႇၼႆၼႃႇ ပေႃးဝႃႈပဵၼ်တီႈၼႂ်းမိူင်းထႆးၼႆၵေႃႈ ယိင်ႈၶႅၼ်းၼႃႇၶႃႈၼေႃႈ။ ၶႂ်ႈတိုၵ်းသူၼ်းဝႃႈ ယႃႇပေလႃႈလီႈႁဵတ်းလႃးလႃးၶႃႈၼေႃႈ။ ပေႃးဝႃႈပဵၼ်မႃးၼႆ မၼ်းၵိုင်ႇၶႃႈၼေႃႈ။ ၵမ်းမႃးၵေႃႈ ဢမ်ႇလႆႈယူႇၸွမ်းလုၵ်ႈၸွမ်းမေးၼႆ လႆႈၺႃးတၢမ်ႇၶွၵ်ႈတၢမ်ႇမႂ်ငိုၼ်းၼႆ မၼ်းၵေႃႈဢမ်ႇငၢႆႈငၢႆႈၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ မႆႈဢူၵ်းမႆႈၸႂ်ထိုင်ပီႈၼွင်ႉၶႃႈသေလႄႈ သိုပ်ႇပိုၼ်ၽႄႈပၼ်ၼႆၶႃႈၼေႃႈ။ ၾၢင်ႉပၼ်ၵၼ်ၶႃႈၼေႃႈ ၼႂ်းတူင်ႇဝူင်းႁဝ်းႁႃးပီႈၼွင်ႉၼႆၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၵူႈၵူၼ်းၶႃႈဢေႃႈ။ မႂ်ႇသုင်ၶႃႈ။